ၶွင်ပီႈသဵၼ်ႈၸႃႇ ဝူၼ်ႉၶိုၼ်းမိူၼ်ဝၼ်းလိုၼ်း ပူၼ်ႉမႃးမိူဝ်ႈႁႃပီလႄႈၼွင်ႉ ၼွင်ႉတၢင်းတီႈ ပိုတ်ႇၸီႉမီးမဵတ်ႉတႃႇယႂ်ႇ ၸႂ်ႁၵ်ႉပႅင်းၵၼ်။ ၼွင်ႉဢၼ်ပီႈသီႇ ဢၼ်ၸႂ်ယဵၼ်ၶေႃး ဝူၼ်ႉတူၺ်းမိူဝ်ႈၽွင်းမၼ်းၼၼ်ႉ ဢၼ်မိူဝ်ႈသူလႄႈႁဝ်းၵၼ်ၼႆႉ တၢႆပဵဝ်ဝႃႈမၼ်း ပျေႃႇလိူဝ်ပိူၼ်ႈတင်းမိူင်း။ ၵႃႈၼႂ်းၸမ်ႇပူႇတီႈပႃႇၵမ်ႇၽႃႇ ၶုၼ်လူင်ၼႆႉ ႁဝ်းဝႃႈမၼ်းၼႃႇ ဢမ်ႇမီးသင်ၶိူင်ႈ။ ၶၢမ်ႇယုမ်ႉထိုင်ဢၼ်ဢိူဝ်ႈပီႈ ၶိုၼ်းဝူၼ်ႉတူၺ်းလူး ၽွင်းမိူဝ်ႈသူလႄႈႁဝ်းႁၵ်ႉပႅင်းၵၼ် သူလႄႈႁဝ်းႁၵ်ႉပႅင်းၵၼ်ၼၼ်ႉဢေႃႈၼေႃႈ။ ဢေႃႈ ယိင်းဢၼ်ၵေႃႉပီႈႁၵ်ႉဢိူၺ်း ၼွင်ႉဝူၼ်ႉတူၺ်းၶိုၼ်း မိူဝ်ႈဢၼ်ပီႈလႄႈၼွင်ႉ လႆႈႁၵ်ႉလႆႈပႅင်းၵၼ် ပူၼ်ႉမႃးၼၼ်ႉၶိုၼ်း တူၺ်းလူး။ ၵႃႈၼႂ်းၵုၼ်ၵမ်ႇၽႃႇ ႁႂ်ႈဝႆႉတႃႇႁႂ်ႈ ႁႃးပီႈလႄႈၼွင်ႉ လႆႈမူၼ်ႈလႆႈသိူဝ်းၸႂ်သေပိူၼ်ႈၼႆၵေႃႈ ၼွင်ႉလီႁူႉထိုင်ယဝ်ႉၼေႃႈ။ ၵူၺ်းၵႃႈ ၽဝၸၢတ်ႈပၢၼ်ဢွၼ်ႇပီႈၼႆႉ လႆႈၵိူတ်ႇပဵၼ်လုၵ်ႈမေးၵူၼ်းၽၢၼ် ၵၢမ်ႇတႅမ်ႇဢွၼ်ႇၵူၺ်းလႄႈ တၢင်းႁၵ်ႉဢွၼ်ႇပီႈၵူၼ်းၽၢၼ်ၼႆႉ ဢမ်ႇၵိုင်ႇထုၵ်ႇတၢၼ်ႇလႆႈၼွင်ႉၵူၼ်းႁၢင်ႈလီ မီးငိုၼ်းမီးၶမ်းၼႆလႄႈ ၼွင်ႉၸွၵ်ႇဢွၵ်ႇပႃႈယၢၼ်ပီႈၵႂႃႇယဝ်ႉယူဝ်ႉၼေႃႈ။ ၼွင်ႉဢိူၺ်း ၵွပ်ႈပိူဝ်ႈၸၢႆးၽၢၼ်ၶၢၼ်ၸႂ်သုတ်းတွၼ်း ယၢမ်းၵိၼ်ယၢမ်းၼွၼ်းၵေႃႈ ၸၢႆးပီႈပႆႇလႆႈၶိုတ်းၵၢပ်ႈၶိုတ်းပၢၼ်။ ၵွပ်ႈပိူဝ်ႈပီႈၸဝ်ႈၽၢၼ် ၶဝ်ႈငိုၼ်းငူၺ်ႇ သူၺ်ႇသႅင်လႄႈၶမ်း ပဵၼ်သီႇမီးလႄႈယိင်းၼွင်ႉ ၸွင်ႇလႆႈဢွၵ်ႇပၢႆႈၵႃႈယၢၼ်။ ပၢၼ်ၼႂ်းၸႂ် ပီႈလီပဵၼ်လွင်ႈတၢင်း သုၵ်ႉၸႂ်မႆႈတူၵ်း ပွင်ႇထိုင်တပ်ႉ ဢိူဝ်ႈ ထိုင်တပ်ႉ။ ၶူဝ်မိူဝ်ႈၶိုၼ်း ၶိင်ႇယႃႇတိင်ႇသၼ်ႇ ၵႂၢင်ႈလိူၼ်လွင်ႈ သၼ်ႇတိလႃႇ ၸူႇတိင်ႇမႃး ၵေႃႈၸႂ်ပီႈၼွၼ်းၼႃႇ မဝ်ႇပိူင်လပ်း။ ၸပ်းဝႆႉသဝႆႉၶေႃးဝႃႈ ဢေႃႈ ၼွင်ႉပေႁဵတ်းလႆႈ ဢမ်ႇၶႂ်ႈၶူဝ်ယုမ်ႉၸူး တေႃႇၸင်းပႅတ်ႈၸႂ် ပီႈၵူၼ်းၽၢၼ်ၼႆၼေႃႈၼႆႉ။ ၼေႃႈ သမ်ႉဝႃႈ ယၢၼ်ၵၼ်လၢႆပီလၢႆလိူၼ်လၢႆဝၼ်း မၼ်းႁိုဝ်တၵ်းလိုမ်းတႃႇၸႂ် ပီႈသိုမ်ႈၼမ်ႉယမ်လႆႈ။ သမ်ႉဝႃႈ ၼွင်ႉဢွၵ်ႇပၢႆႈၸၢႆးၵႂႃႇ ၽႅဝ်ႁွတ်ႈၵွၼ်ႇထုင်ႉမိူင်း ပိူၼ်ႈဝူၺ်ႇၵႆ ၼႆၵေႃႈၸႂ်ႈ ပီႈတေပႂ်ႉမွင်း မုင်ႈလီလဵတ်ႈတူၺ်း ဝႆႉတၢင်းၼွင်ႉၽႅဝ်မႃး ဢိူဝ်ႈ ၽႅဝ်မႃး။ ၼွင်ႉဢိူၺ်း သမ်ႉဝႃႈ ပီႈၼႆႉ ၽၢၼ်ၼႃႇ ၵွတ်ႇၼႃႇ တၢၼ်ႇလႂ်ၵေႃႈ တၢင်းႁၵ်ႉၼိူဝ်ၼွင်ႉယိင်းၼႆႉ ၸႂ်ပီႈႁဝ်း မဝ်ႇႁိုဝ်လူမ်းၸုမ်း ပိူၼ်ႈလႃႇလႃႇ။ ၵၢၼ်လမ်းၶူဝ်းၶမ်း ပီႈဢဝ်ႁၵ်ႉပႆသႅင်ႇ ဝွၼ်းတူၺ်းလူး ၶိူဝ်းလွင်ႈဢဝ်ႁၵ်ႉပႅင်းၸူႇ ၶိူဝ်းလွင်ႈဢဝ်ႁၵ်ႉပႅင်းၸူႇ ၼႆၼေႃႈ။ ၼွင်ႉဢိူၺ်း ၵိၵ်ႉသမ်ႉဝႃႈ ၼွင်ႉၸၢင်ႈပႅတ်ႈပီႈ လိုမ်းပႅတ်ႈပီႈ ၵူၼ်းၽၢၼ်ဢွၼ်ႇၼႆႉသေ ဢွၵ်ႇပၢႆႈၽႃႇလႅၼ်ပီႈ ၵႂႃႇယူႇတီႈမိူင်းပိူၼ်ႈပုၼ်ႉသေတႃႉၵေႃႈ ပီႈဢမ်ႇလိုမ်းလႆႈၼွင်ႉယိင်းသေလႄႈ ၼမ်ႉတႃဢွၼ်ႇပီႈၼႆႉ ပေႃးလႆႈလႆယွမ်းၸွမ်းၵႅမ်ႈဢွၼ်ႇပီႈၼႆႉသေ ပႂ်ႉမုင်ႈမွင်းထႃႈတၢင်းၼွင်ႉတေမႃးၶိုၼ်းယူႇယဝ်ႉ။ ဢေႃႈ ၼွင်ႉဢိူၺ်း ဝူၼ်ႉတူၺ်းလူး ပီႈၼႆႉသမ်ႉဝႃႈပဵၼ်လုၵ်ႈမႄႈၵူၼ်းၽၢၼ်သေတႃႉၵေႃႈ တၢင်းႁၵ်ႉၼိူဝ်ၼွင်ႉၼႆႉ ပီႈဢမ်ႇလူမ်ႉသုမ်းၽႂ်သေၵေႃႉသေၵူၼ်း ဢၼ်ဝႃႈၼၼ်ႉ ၼွင်ႉလီႁူႉထိုင်ယဝ်ႉၼေႃႈ။ ဢေႃႈ ပေႃးၼွင်ႉပွင်ႇၸႂ်ႁူႉထိုင်လွင်ႈတၢင်း ပီႈႁၵ်ႉၼိူဝ်ၼွင်ႉၼႆႉ ၶိုၼ်းမႃးႁိူၼ်းၶိုၼ်းလႃႈပီႈ ၶိုၼ်းမႃးႁိူၼ်းၶိုၼ်းလႃႈပီႈ ပီႈတေပႂ်ႉမုင်ႈမွင်းထႃႈတၢင်းၼွင်ႉတေမႃးၶိုၼ်းယူႇယဝ်ႉ။ ၼွင်ႉဢိူၺ်း ၼွင်ႉလီဝူၼ်ႉထိုင်ဝၼ်းလင် ၶိုၼ်းၸႂ်ၽၢၼ်ၶၢၼ်ၸႂ် ၽိူဝ်ႇတၵ်းမိူၼ်လႃးလႃး ပဵၼ်မႃးလွင်ႈတၢင်းႁၵ်ႉသူၼွင်ႉ မီးႁၢင်ႈမီးၽၢင်။ ပီႈၸိုင်ႈႁၵ်ႉၼွင်ႉတွၼ်းၼႃႇ ၵႃႈၼႂ်းၵမ်ႇၽႃႇၵူႈလုၵ်ႈၼႆႉ ၸၢႆးႁၵ်ႉသူၼွင်ႉတွၼ်းၼႃႇ တၢင်ႇလိူဝ်ပိူၼ်ႈမိူင်းၵၢင်။ ၽၢင်ႁၢင်ႈလဝ်ႈ ပီႈႁၵ်ႉသူၼႆႉ ၸၢႆးဝႆႉမၼ်ႈ ယႃႇၼမ်ၵိုၼ်း ၼမ်ၵိုၼ်း။ ၼွင်ႉပီႈလႅၼ်လႅင်းပွင်ႇၸႂ်ဢဝ် သဵင်ၶွင်ၼွင်ႉယိင်း ပီႈလီလႆႈမႃးၶိုၼ်း။ လိူၼ်ၼွင်ႉဢိူၺ်းပီႈ လိူၼ်ၼွင်ႉဢိူၺ်းပီႈ ၸၢႆးတႄႉဢၼ်ႁၵ်ႉၼၢင်းယူႇတႃႇသေႇ ႁၵ်ႉဢမ်ႇသေႇ တေႁၵ်ႉယိင်းၼွင်ႉသုတ်း ၸူဝ်ႈသုတ်းပၢၼ် ပေႁႂ်ႈၵႃႈယၢၼ်တႄႉဢေႃႈၼေႃႈ။ ၽႃႉၽႃႇၼမ်ႉ ဢမ်ႇႁၼ်ႁွႆ ၽႃႉၽၢႆႇၼႂ်းသွင်ႇ မွင်ႇလင်ၼႂ်းၵူၺ်း ၽႃႉပိုၼ်ႉသပ်းမႃး မိုဝ်းႁႃႈသီႇသႂ်ႇ ၽႃႉႁူၼ်ၽူၼ်လူင် ၵိုတ်းသူင်ထုၵ်ႇၵူၼ်းၶၢၼ်ႉ ၽႃႉလႅတ်ႇၽူၼ်ႁွင်ႇ သဵင်ၵွင်ႁူၼ်ဢိုတ်း ၽႃႉဢမ်ႇၽၢႆ ၸၢႆႇဢမ်ႇလပ်း ၽႃႉလႅတ်ႇၸဵဝ်းယၢမ်း ၽႃႉၵၢမ်ႇၸဵဝ်းၵႅၼ်ႇ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈသိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၵုမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ထိုင်တၢင်း ႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaow.com တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်ပဵၼ် ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ထွမ်ႇတႅဝ်းငဝ်း တေႃႇထိုင်ပၢႆ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇပိတႃႇ ဢၸႃႇရိယ ၶႃႈတင်း ၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃး။ ယွၼ်းဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမီးမီး ၵုင်ႇမုၼ်ၵိုၼ်း ၶႃႈမုၼ်ၵိုၼ်း။ ၵေႃႈလႆႈၽိသေ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ၶီမႆႈဝၼ်းၼႃႈၶိုၼ်း။ ပဵၼ်ၼႃႇဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ယိင်ႈပိုင်ႈၵိူဝ်လီ ယိင်ႈပိုင်ႈၵိူဝ်လီၼႆဢေႃႈ ၼႆဢေႃႈ။ ၸဵမ်တီႈသဝ ဝၢၼ်ႈမိူင်း ဢိူင်ႇပိူင်သၢမ်ဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းမႃးႁူမ်ႈပႃးၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း ႁႂ်ႈလႆႈယူႇတႂ်ႈ ႁူမ်ႈငဝ်းပႃႇရမီႇ တူၼ်ၸဝ်ႈမုင်ႈငမ်း ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ် ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၶွင်မွင်ယၢမ်းမျၢတ်ႈယဝ်ႉၶႃႈဢေႃႈ။ တႃႇဝုၼ်ႇပုၼ်ႈၽွၼ်း ၼႃႈတီႈငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရႃႉၵေႃႈယဝ်ႉ ထိုင်ၽွင်းယၢမ်းၼႃႇလီႇ ၶွင်မွင်ယၢမ်းမျၢတ်ႈၼင်ႇၼႆၵေႃႈ ၸွႆႈၵၼ်မႃးဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈ။ ပီႈႁူႉသွင် ၼွင်ႉႁူႉၼိုင်ႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးပီႈၸေးဢယေးယႂ်ႇ ယူႇၼႂ်းၵမ်ႇၽႃႇလေႃးၵႃႉၼၼ်ႉၵေႃႈ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၵႂၢမ်းဢေႃၵႂၢမ်းၶႃႈ သူပ်းမေႃဢႃႈ ၼႃႈမေႃယုမ်ႉ မေႃဢေႃမေႃၶႃႈ တေႃႇပေႃႈတေႃႇမႄႈ တေႃႇၽူႈယႂ်ႇၵူၼ်းလူင် မေႃၼပ်ႉယမ် ယုမ်ႇယမ် မေႃဢႃႇၼႃႇဢီးလူ မဵတ်ႉတႃႇတေႃႇၵၼ် ၼႂ်းပၢၼ်ၵူၼ်းၼႆႉလႄႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈဢဝ်ပၢႆးမွၼ်း တၢင်းႁူႉတၢင်းယူႇလီ မၢၵ်ႈမီး ၽၢၵ်ႇတွၼ်ႈ ယိပ်းယိုၼ်ႈ သူင်ႇထိုင်ပၼ် လုၵ်ႈလၢၼ်ပီႈၼွင်ႉတႆး ၽူႈထွမ်ႇငိၼ်း ၽူႈလူတူၺ်း ၸွမ်းတိတ်းတၢမ်းသိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵွပ်ႈပိူဝ်ႈပဵၼ်ပီႈၸေးဢယေးယႂ်ႇ တေႃႇငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ။ ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တေလႆႈထွမ်ႇငိၼ်း ၵႂၢမ်းတႆးပၢၼ်ၵဝ်ႇ ၵႂၢမ်းလွင်ႈၶူင်း ၵႂၢမ်းလူင် ၵႂၢမ်းဝွၵ်ႈ ၵႂၢမ်းဝၢၵ်ႇ ဝေႃးႁႃႇရ ၸႃႇၸိူဝ်းၼႆႉ ပဵၼ်ၵႂၢမ်းၵပျႃႇ ၸႃႇၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ လႅၵ်ႈလၢႆႈပိၼ်ႇလၢႆႈၵၼ်ၵႂႃႇ ၵူႈမိူဝ်ႈၵူႈဝၼ်း။ ပေႃးဝၼ်းၸၼေႇၵေႃႈ လႆႈထွမ်ႇၼင်ႇၼႆၶႃႈ။ မိူၼ်ၼင်ႇၼမ်ႉၵႂၢမ်း တီႈလႆႈထွမ်ႇၵႂႃႇၼႆႉၵေႃႈ ပဵၼ်ၵၢၼ်ယုၵ်ႉယွင်ႈ ပုတ်ႉထ ထမ်ႇမ သင်ႇၶႃႇ ၵုင်ႇတေႇဝတႃႇ သြႃႇသမႃး ပေႃႈမႄႈ တီႈပိူၼ်ႈမီးၵုင်ႇမီးမုၼ်တေႃႇႁဝ်း ဢမ်ႇဝႃႈၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေလီတေၵျႃႉ ပေႃးႁဝ်းၶႃႈမီးတၢင်းၼပ်ႉယမ် ၵူဝ်ၵၢႆႇ ယူႇၼႂ်းမၵ်ႉႁူဝ်ၸႂ်သေလႄႈ တၢင်းသတ်ႉထႃႇ ၸေႇတၼႃႇၸိူမ်းၶွင်ႁဝ်းၼၼ်ႉ ဢမ်ႇႁဵတ်းႁႂ်ႈၽႂ်လႆႈတူၵ်းတၢင်းယၢပ်ႇၶီယၢပ်ႇၵိၼ်း ၵွပ်ႈပိူဝ်ႈႁဝ်းပဵၼ်ပုၼ်ႈၽွၼ်းလီ ၼႂ်းပၢၼ်ၵူၼ်း ပီႈၼွင်ႉႁဝ်းၶႃႈၼေႃႈ။ ဝၼ်းၸၼေႇ ဝၼ်းသဝ် ဝၼ်းမိူဝ်ႈၼႆႉၵေႃႈ ၸူမ်းသိူဝ်းၸွမ်းၸိူဝ်ႉၸၢတ်ႈ ပီႈၼွင်ႉႁဝ်းၶႃႈ လႆႈၽိတ်ႈပၢင်းပုၵ်ႈၸေႃႇ တီႈၼင်ႇၽိူၵ်ႇဢၢင်ႇၶၢဝ်မႃး ၵူဝ်းၵႆႇတႆႈ မိူဝ်ႈၼႆႉ ႁွင်ႉဝႃႈ တႆႈဢဝ်ၶိုၼ်း ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ မိူဝ်ႈဝႃး ပဵၼ်လိူၼ်ၵမ်လပ်း လႆႈတႆႈပႅတ်ႈၵၼ်ယဝ်ႉ လွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႈၵၼ်တင်းသဵင်ႈယဝ်ႉ။ မိူဝ်ႈၼႆႉ တႆႈဢဝ်ၶိုၼ်းၼၼ်ႉၵေႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်။ မိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ပုၵ်ႈၸေႃႇၵူဝ်းၵႆႇ တႆႈဢဝ်ၶိုၼ်း သူးတွင်းတိူင်ႇဢဝ်ၼေႃႈ။ ၶႂ်ႈလႆႈတၢင်းယူႇလီ သူးတွင်းတိူင်ႇႁႃတၢင်းယူႇလီၶႃႈ။ ၶႂ်ႈလႆႈတၢင်းမၢၵ်ႈမီးၵေႃႈ သူးတွင်းတိူင်ႇႁႃတၢင်းမၢၵ်ႈမီး၊ ၶႂ်ႈလႆႈတၢင်းႁၵ်ႉတၢင်းပႅင်းၼႆၵေႃႈ သူးတွင်းႁႃတၢင်းႁၵ်ႉတၢင်းပႅင်း။ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ သူးတွင်းတိူင်ႇဢဝ် တႅမ်ႈၽိတ်းၽြႃးတြႃးသင်ႇၶႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ဢမ်ႇၽိတ်းမၢႆမီႈဝၢၼ်ႈမိူင်း ဢမ်ႇႁိူင်းဢမ်ႇၵိူင်း ဢမ်ႇမိူၵ်ႈဢမ်ႇလိူင်းၵႂႃႇၼႆၵေႃႈ သူးတွင်းတိူင်ႇၶႃႈ ႁႂ်ႈႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၢၼ်ၶိုၼ်ႈ ႁႂ်ႈမီးတၢင်းၸိုၼ်ႈသႃႇ ႁႂ်ႈမီးတၢင်းသႃႇယႃႇသိူဝ်းၸႂ် ၶမ်းၼႂ်ၵုင်ႇၵူၼ်းမုၼ်ငဝ်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၶွင်သုင်သွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈလႄႈ ၵုသူဝ်ႇၽွၼ်းလီ တႃႇၼ သီႇလ ၽႃႇဝၼႃႇ တီႈၵျၢမ်းမႃးၶတ်းၸႂ်ႁဵတ်းဢၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ မျႃႉထွင်မျွၵ်ႈပၼ် ႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈပုၵ်ႈၸေႃႇၵူဝ်းၵႂႆႇတႆႈဢဝ်ၶိုၼ်းဝၼ်းမိူဝ်ႈၼႆႉ ႁႂ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ်ဢလူဝ်ႇ ပၢၼ်ပဵၼ်ၵူၼ်း ၸိူဝ်းလႆႈႁူပ်ႉထူပ်းထိုၵ်ႇၸမ်တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းဝႆႉယဝ်ႉလႄႈ တိုၵ်ႉတေၵႂႃႇႁူမ်ႈႁွမ်းပွင်ၵၼ် ဝၼ်းမိူဝ်ႈၽုၵ်ႈမိူဝ်ႈႁိုဝ်းၼႆႉၵႂႃႇ ၼႂ်းပၢင်ပွႆး ပိၼ်ႇလၢႆႇသၢင်ႈၵၢၼ်းၶွင် ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီႈ သြႃႇလီသြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈၶွင် ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီႈ သြႃႇလီသြႃႇမျၢတ်ႈ ၸဝ်ႈႁဝ်းၶႃႈ လႆႈလွၼ်ႇၵႂႃႇ ၵျႂႃႇၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵႂႃႇ မိူဝ်ႈဢယွႆႈ ဢႃႇယုဢသၢၵ်ႈၸဝ်ႈႁဝ်းၶႃႈ လႆႈ 88 ပီလႄႈ ၽွင်းယၢမ်းၸဝ်ႈႁဝ်းၶႃႈ ယူႇၼႂ်းသႃႇသၼႃႇ ယူႇၼိူဝ်ၵၢၼ်ၼိူဝ်ၵျွင်းၼၼ်ႉၵေႃႈ လႆႈယူႇ 72 ပီ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၸဝ်ႈႁဝ်းဝိၼ်ဝၢႆႇၶိုၼ်ႈၵႂႃႇ ပေႃႈမႄႈလႆႈဢဝ်ၵႂႃႇဢၢပ်ႈပဵၼ်ၵပီႇယူႇတီႈၵျွင်း မိူဝ်ႈၽွင်းယၢမ်းၸဝ်ႈႁဝ်းၶႃႈ ဢယွႆႈလႆႈ 16 ပီ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸဝ်ႈႁဝ်းယူႇၼိူဝ်ၵၢၼ်ၼိူဝ်ၵျွင်း မၵ်းမၼ်ႈမၼ်ႈၵိုမ်းယူႇၼႂ်း ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပဵၼ်တပႄးတပၢၼ်း တီႈမၼ်ႈၵိုမ်းတေႃႇ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၸဝ်ႈႁဝ်းၶႃႈ ယူႇၼႂ်းသႃႇသၼႃႇလႆႈ 72 ပီၶႃႈ။ တေႃႇပေႃးထိုင်ၽွင်းယၢမ်းမိူဝ်ႈ ဝၼ်းတီႈ 3 လိူၼ်မီးၼႃး ၼႂ်းပီသႃႇသၼႃႇ 2520 ၼၼ်ႉ ၸဝ်ႈႁဝ်းၶႃႈ လႆႈလွၼ်ႇ ၵျႂႃႇၶိုၼ်ႈမိူင်းၶမ်းမႃႇၼိပ်ႉပၢၼ်ႇၵႂႃႇ တီႈၸႄႈတွၼ်ႈသုၶေႃထႆး မိူင်းထႆးပွတ်းၵၢင် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တပႄးတပၢၼ်းၵေႃႈ ၽိတ်ႈပၢင်းဢဝ်ၶၢပ်ႈႁၢင်ႈတူဝ်ၸဝ်ႈႁဝ်းၶႃႈ မႃးၵိင်ႇယူႇၼႂ်းၵွမ်ႇမၢၼ်ႇ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း။ ပေႃးၸိူင်ႉၼင်ႇၼၼ် ပေႃးထိုင်ၽွင်းယၢမ်းဝၼ်းတီႈ 3 လိူၼ်မီးၼႃး လိူၼ်ႁူဝ်တီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး မႃးႁွတ်ႈမႃးၽႅဝ် ၵူႈပီ ပီၼိုင်ႈပီၼိုင်ႈပွၵ်ႈ ၵေႃႈတေလႆႈၽိတ်ႈပၢင်းဢဝ် ၶၢပ်ႈႁၢင်ႈၶွင်ၶူးဝႃးၸဝ်ႈႁဝ်းၶႃႈ ၵႃႇယတူဝ်ၸဝ်ႈႁဝ်းၶႃႈ တီႈဢမ်ႇတူႈဢမ်ႇၼဝ်ႈ ဢမ်ႇတူႈဢမ်ႇလၢၼ်ႇ ဢမ်ႇလီၸင်းလီၸၢၼ်း ၽိတ်ႈပၢင်းဢွၵ်ႇမႃးလဵပ်ႈဝႅင်းၵျွင်းၼႆလႄႈ ဢလူဝ်းလူဝ်းလူဝ်း ၵူၼ်းၵူႈၸိူဝ်ႉၶိူဝ်းၵူႈၽႃႇသႃႇ ဢမ်ႇဝႃႈလၢတ်ႈၵႂၢမ်းဢီႈသင်ၵေႃႈယဝ်ႉ ပီႈၼွင်ႉႁဝ်းၶႃႈ တီႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်ႈၽိူၵ်ႇၸိုၼ်ႈၶၢဝ်သႂ်သေလႄႈ တေလႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး သီႇၼႃႈမိူင်းပႅတ်ႇၽၢႆႇ ပိူၼ်ႈတေဝိၼ်ဝၢႆႇပႃးၵၼ်ၵႂႃႇ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း ၵူၼ်းႁူဝ်ႁဵင်ႁူဝ်သွင်ႁူဝ်သႅၼ်ၶႃႈ ဝၢင်းၵျွင်းၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေၸုၵ်းတေပႆ ပေႃးဢမ်ႇၶႂ်ႈမီးဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပွႆးၵိၼ်ယႂ်ႇတၢၼ်းလူင်ၼႆႉ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ လၢႆၽႃႇသႃႇလၢႆသႃႇသၼႃႇ မႃးၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ် ၵူၼ်းယိပ်းၵူၼ်းၵိုၼ်းၼႆလႄႈ တေပဵၼ်ပုၼ်ႈၽွၼ်းလီတေႃႇၵူၼ်းၼႂ်းၵမ်ႇၽႃႇလေႃးၵႃႉ တေပဵၼ်ၽွၼ်းလီၽွၼ်းၵျႃႉ ၽူႈလႆႈပဵၼ်ၸဝ်ႈတႃႇၼ လႆႈၸႃႇၵ ဢေႃႇၸႃႇဢႃႇႁႃႇရ ၼမ်ႉၵိၼ်ၼမ်ႉသုင်း ဢေႃႇၸႃႇဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵႂၢမ်း တေပဵၼ်ပုၼ်ႈၽွၼ်းလီ လႆႈမီးၽွင်းယၢမ်းသၢင်ႈပႃႇရမီႇ လႆႈၽုၵ်ႇလႆႈသွမ်ႈ တူၼ်ႈငိုၼ်းဝႆႉၸွမ်းၵၼ်ၼႆလႄႈ ၽၢႆႇဢုပ်ႉပိူင်ႇ ၽၢႆႇသင်ႇၶႃႇ ၽၢႆႇဢုပ်ႉပိူင်ႇ ၽၢႆႇတၵႃႇမဵတ်ႉတႃႇ ႁႂ်ႈၶၢဝ်ပေႃႈၸေးလေးပၢၼ်ၵဝ်ႇ လႆႈဢဝ်ပၢင်ပွႆးပိၼ်ႇလၢႆႈသၢင်ႈၵၢၼ်း ၶူးဝႃးၸဝ်ႈႁဝ်းၶႃႈ ပဵၼ်ပွႆးၵိၼ်ယႂ်ႇတၢၼ်းလူင် ပီႈၼွင်ႉႁဝ်းၶႃႈ။ ၽႂ်လႂ်ယူႇႁိမ်းႁွမ်းၸမ်ၵေႃႈၵႂႃႇလႃႈ ၽႂ်ၶႂ်ႈႁၼ်တူၼ်ႈတပႄးသႃႇၼႆႉ ဢလူဝ်းလူဝ်း ၵူၼ်းၼႆႉဢဝ်တႅၵ်ႇၵၼ်ဝႃႈပဵၼ် 10 ၵေႃႉ 20 ၵေႃႉပုၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တူၼ်ႈတပႄးသႃႇ ၵၢပ်ႈပၢၼ်ၵဝ်ႇ ပိူၼ်ႈဢဝ်လဵပ်ႈဝႅင်းၵျွင်း တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီ ၸႄႈတွၼ်ႈလမ်းပုၼ်း ၼႂ်းပၢင်ပွႆးၵူၼ်းမႃးၼမ် ၵူၼ်းယိပ်းၵူၼ်းၵိုၼ်းၼႃႇၶႃႈ။ ႁဝ်းလႆႈၸႃႇၵ ၼမ်ႉမူတ်းၼမ်ႉသႂ် ၼမ်ႉၵိၼ်ၼမ်ႉသုင်း ႁၼ်ပိူၼ်ႈလႆႈၵိၼ်လႆႈသုင်း လႆႈၵိၼ်လႆႈယမ်ႉ ယုမ်ႉယုမ်ႉယၢႆႉယၢႆႉ ဢလူဝ်းလူဝ်း ႁဝ်းပဵၼ်ၸဝ်ႈတႃႇၼ ႁဝ်းၵေႃႈသိူဝ်းၸႂ်ၼႃႇ ပၢၼ်ပဵၼ်ၵူၼ်း ႁဝ်းဢမ်ႇလႆႈၵိူတ်ႇပဵၼ်ၵူၼ်းပႅတ်ႈလၢႆ ၸႃႇၵႁဝ်းလႆႈၸႃႇ တႃႇၼႁဝ်းလႆႈႁဵတ်း သီႇလႁဝ်းလႆႈႁပ်ႉ ၶၢမ်ႇတုင်းသုင်းသွင်ႇ ပၢၼ်ပဵၼ်ၵူၼ်းႁဵတ်းဝႆႉ ထႃႈတႅဝ်ၸၢတ်ႈၼႆႉၵႂႃႇၼႃႇ။ ၵုသူဝ်ႇၽွၼ်းလီၸႃႉၸိူဝ်းၼႆႉ တၵ်းတေလႆႈၸႃႇမၢၵ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶုၵ်းၸႂ်လႆႈၶႆႈၸႂ်ထိုင်ၵေႃႈ တေႁူမ်ႈႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ။ မိူၼ်ၼင်ႇ ၼႃႇမၸိုဝ်ႈသဵင် တိုၵ်ႉလႆမႃးၼွင်းမႃးၼႆႉ ၵွပ်ႈပိူဝ်ႈဝႃႈ တေၸႃႇဢႃႇယုင်ႇၵုင်ႇမုၼ် သြႃႇသမႃးၶူးဝႃးၸဝ်ႈႁဝ်းၶႃႈၼေႃႈ။ ၸိူဝ်းၸႃႉပိူၼ်ႈ ပွင်ႇၸႅင်ႈလႅင်းလီ ပိူၼ်ႈလႆႈႁူမ်ႈႁွမ်းပွင် သၢင်ႈပႃႇရမီႇၸွမ်းၵၼ် ၵူႈပီပီၶႃႈ။ ၼမ်ၼမ်ဢေႇဢေႇ ဢဝ်ၵႂၢမ်းၸေႇတၼႃႇပဵၼ်လႆႈ ဢမ်ႇလႆႈမၵ်း ဢမ်ႇလႆႈၶၢၼ်း ဢမ်ႇလႆႈဢၢင်ႈဢၢၼ်း ယွၼ်းႁပ်ႉလူႇၶၢမ်ႇ ပူႇၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႂ် ၶွင်တႄႉတႄႉ ႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းလႆႈတီႈၼၼ်ႈ ၸဝ်ႈတႃႇၼၵေႃႈ ပွင်ႇဝႃႈ တိုၵ်ႉၵႂႃႇလႆႈပႆလႆႈ တိုၵ်ႉၶႂ်ႈၵိၼ်ၶႂ်ႈၼုင်ႈ ၶႂ်ႈဝႆၶႂ်ႈၵႂႃႇၶႂ်ႈပႆယူႇၼႆႉ ၼႆႉပိူၼ်ႈႁွင်ႉဝႃႈ ၸဝ်ႈတႃႇၼ။ တေသၢင်ႈတႃႇၼပႃႇရမီႇဝႆႉ ၽွၼ်းလီဝႆႉ ၸၢတ်ႈၼႆႉၸၢတ်ႈၼႃႈၼႄႇ လူႇၵၢပ်ႈဢၢပ်ႈပၼ် ပူႇပၼ်ၼၢႆးပၼ် ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပေႃႈမႄႈၸဝ်ႈၵျေးၸူး ပေႃႈၵဵပ်းမႄႈၵဵပ်း ပေႃႈသိုပ်ႇမႄႈသိုပ်ႇ ၸိူဝ်းၸႃႉပိူၼ်ႈယၢမ်ႈလဵင်ႉလူ လွမ်လုမ်းလႃးႁဝ်းမႃး လူႇၵၢပ်ႈဢၢပ်ႈဢဝ်ၽွၼ်းလီ သိုပ်ႇသူင်ႇယိုၼ်ႈပၼ် ဝိၺိၺ်ႇၶွင်ပိူၼ်ႈ တီႈလႆႈလူႉႁၢႆတၢႆၵႂႃႇပႅတ်ႈဢွၼ်တၢင်း ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ပေႃးႁွတ်ႈၽႅဝ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 3 လိူၼ်မီးၼႃး လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 3 လွင်ႈ 8 ၶမ်ႈ ၵၢင်ၶမ်ႈမႃးၵေႃႈ ဢၢပ်ႇၼမ်ႉၵိၼ်ၶဝ်ႈယဝ်ႉၵေႃႈ ယၢတ်ႇၼမ်ႉဝူၺ်ႇမဵတ်ႉတႃႇပၼ်ထႅင်ႈပၢတ်ႈၼိုင်ႈ ယၢတ်ႇၼမ်ႉလူင်းၼႃႈလိၼ်မိူင်း ၼႂ်းဝၢင်းႁိူၼ်းတီႈႁဝ်းယူႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၼႆႉၶႃႈ ပဵၼ်ဝၼ်းၸၼေႇ ဝၼ်းသဝ် တီႈ 10 ၶႃႈ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 3 မႂ်ႇၶိုၼ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး တေႁဵတ်းႁႂ်ႈပီႈၸေးၼမ်လိူင်ႇ တွၼ်ႈၵႂႃႇၼႃႈ သူးတွင်းတိူင်ႇဢဝ် တီႈၼႃႈၶဵင်ႇၽြႃး မိူဝ်ႈလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႂၢႆႇတႆႈ ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၵွႆးၼႃႇဝႃႈ ၼႂ်းဝၼ်းမိူဝ်ႈၼႆႉ တၢင်းတီႈဢမ်ႇလီ ၶိတ်ႇတူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီတေၸႃႉဢွၵ်ႇတႃႇပႆတၢင်းၵႆ ၵႂႃႇၵႃႉမိူင်းၵႆ ၸွမ်းဢဝ်ငိုၼ်းဢဝ်ၶမ်း ပီႈၸေးဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ ၼႂ်းဝၼ်းမိူဝ်ႈၼႆႉ။ ယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉၼၼ်ႉ ပဵၼ်ဝၼ်းမူၺ်ႉလွင်ႈႁိူၼ်းလွင်ႈဝၢၼ်ႈ ဢမ်ႇလီတေၸႃႉႁဵတ်းပွႆးသိုပ်ႇၸႃႇတႃႇ ၼႃႈဝၢၼ်ႈၼႃႈႁိူၼ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီ ဢမ်ႇလီမီးပွႆး ဢမင်ႇၵလႃႇမႃႇသႃႇ ပၢင်သွမ်းၽင်ၽီၽဝ်ၽီၶႃႈ။ မိူဝ်ႈၼႆႉတေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ ၸႃႉၸိူဝ်းၼႆႉ တၢၼ်ႇလီငိူင်ႉဝေႇ ၼႂ်းဝၼ်းမိူဝ်ႈၼႆႉ။ ၵွႆးၼႃႇဝႃႈ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ တေၸႃႉသိုဝ်ႉၶိူင်ႈၸၢၵ်ႈ တႃႇတီႈတေယွမ်းၶူဝ်းလဵင်း တေၸႃႉယွမ်းၶူဝ်းလဵင်း လႆႈလီၼႃႇၶႃႈ။ ပဵၼ်ဝၼ်းႁွင်းပိုၼ်း တေၸႃႉတီႈႁႆႈတီႈသူၼ် ၽဵဝ်ႈႁႆႈၽဵဝ်ႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လႆႈလီၼႃႇ။ တႃႇႁဝ်းတေၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် ၵေႃႈသမ်ႉၶႅၼ်းလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်ႇပႃး 16 လႅမ်ႈၶႃႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႇတူၵ်းသႂ်ႇၼင်ႇပႃႇ 23 ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းတႄႉယၢမ်းတၢင်း တေၸႃႉၽုၺ်ႇသႅင်ႇၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင်သၼပ်ႉၶႃး ၶူဝ်းလဵင်းၼမ်ႉႁွမ် ၶႅမ်ႉလီၼႃႇၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ယုၵ်ႉၶိတ်ႇတူၵ်းသႂ်ႇၼင်ႇပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇတႃႇၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ်တီႈသဝ်း ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၶႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ပိူၼ်ႈႁွင်ႉဝႃႈ မေႃႈသွၼ်ႉမေႃႈ မေႃႈတဵင်ႈမေႃႈ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ သူးတွင်းတိူင်ႇဢဝ်ၼေႃႈ။ မိူဝ်ႈၼႆႉ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈဢဝ်ၶိုၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းၸူမ်ၶႃႈ ၶၢမ်ႇသၢင်ႇၺၢပ်ႈၸၢင်းလႆႈလီၼႃႇၼေႃႈ တေလႆႈယူႇၸေႇၸေႇမေးမေး မၼ်ႈၵိုမ်းယူႇၼႂ်းသႃႇသၼႃႇ ဢဵၼ်ဢၼ်တီႈတေၶၢမ်ႇသၢင်ႇၺၢပ်ႈၸၢင်း 3 ဝၼ်း 7 ဝၼ်း 9 ဝၼ်း ဢဵၼ်ဢၼ်တီႈတေယူႇၼႂ်းသၢင်ႇၵၢၼ်းၽႃႈလိူင် တေႃႇၸူဝ်ႈတေႃႇပၢၼ်ၵေႃႈ ပဵၼ်ဢၼ်ၶႅမ်ႉလီတွၼ်းၼႃႈ မီးႁၢင်ႈမႃးယႃႉတဝ်ႈၵဝ်ႇ တေႃႇတၢင်းၶၢမ်ႇသၢင်ႇၺၢပ်ႈၸၢင်းၶွင်ႁဝ်း တေလႆႈယူႇၸေႇၸေႇမေးမေးၼေႃႈ။ ပဵၼ်ဝၼ်းၵုင်ႇယႂ်ႇ ၸိူဝ်းၸႃႉ ၶႂ်ႈမီးၵုင်ႇမီးမုၼ် ၵုင်ႇမုၼ်ၼၼ်ႉ ႁႂ်ႈမီးၵေႃႉၼပ်ႉယမ်ၵူဝ်းၵႂၢႆႇ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉၶႃႈ ပဵၼ်ဝၼ်းၵုင်ႇယႂ်ႇၼေႃႈ။ ႁဝ်းလႆႈၼပ်ႉယမ်ၵူဝ်းၵႂၢႆႇ သူးတွင်းတိူင်ႇယဝ်ႉ ၵုင်ႇမုၼ်ႁဝ်းတေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ လုၵ်ႈလၢင်းလုၵ်ႈလၢၼ် တပႄးတပၢၼ်း လုၵ်ႈၵိၼ်ၸၢင်ႈ ပိူၼ်ႈၵေႃႈတေၼပ်ႉယမ်တေႃႇႁဝ်း ၼၼ်ႉၼေႃႈ ပဵၼ်ပုၼ်ႈၽွၼ်းလီမိူဝ်ႈၼႆႉၶႃႈ။ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လႆႈလီၶႃႈ ၼႂ်းဝၼ်းမိူဝ်ႈၼႆႉ။ ပၢႆဢမ်ႇပေႃးၸိူဝ်းၸႃး လႆႈတေႃႉငိုၼ်းၶမ်း ပိၸေႇၶဝ်ႈႁိူၼ်းၶဝ်ႈယေးၵၼ် ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းမၼ်ႈဝၼ်းၵိုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃး လႆႈၵႂႃႇပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈၵႂႃႇႁူမ်ႈႁွမ်းပွင် ပိၸေႇဝတ်ႉထုငိုၼ်းၵၼ်လႄႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပပ်ႉလိၵ်ႈတႃႇတီႈတေ တူၺ်းဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းလႂ်ဝၼ်းပႅတ်ႇ ဝၼ်းလႂ်ဝၼ်းထုၼ်းၶႃႈၼေႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈတၢဝ်း ဝၢၼ်ႈႁူင်ႈ ႁူမ်ႈႁွမ်းပွင် ပိၸေႇဝတ်ႉထုငိုၼ်း သၢင်ႈတႃႇၼပႃႇရမီႇၸွမ်းၵၼ်လႄႈ ပုၵ်ႉၸေႃႇၵူဝ်းၵႂႆႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ လွႆဢိၼ်းထၼူၼ်း မႄႈဝၢင်း ၸွမ်တွင်း တေမႃးတီႈလမ်းပုၼ်း တီႈဝၢင်းၸဝ်ႈမႄႈၵေႃႈလႆႈ၊ တေမႃးတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇၵေႃႈလီၶႃႈ ပီႈၼွင်ႉႁဝ်းၶႃႈ။ တေၵႂႃႇတီႈတူင်ႇဝဵင်းၸႄႈဝဵင်းႁွတ်ႈ တၢင်းလွႆတဝ်ႇ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ တီႈၼၼ်ႈၵေႃႈလႆႈၼေႃႈ။ ဢမ်ႇၼၼ်ၵေႃႈ တေၵႂႃႇပုၵ်ႉၸေႃႇလႄႈ ႁူမ်ႈႁွမ်းပွင် ပိၸေႇဝတ်ႉထုငိုၼ်း တီႈတူင်ႇဝဵင်းၸႄႈဝဵင်းမႄႈၸႅမ်ႇၵေႃႈလႆႈၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်းၸႄႈဝဵင်းမႄႈၸႅမ်ႇ ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈၼၼ်ႉၶႃႈၼေႃႈ။ ပီႈၼွင်ႉလွႆဢိၼ်းထၼူၼ်း ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈလိမ်း မႄႈတႅင် ၵႂၢင်ႈယႂ်ႇတၢၼ်ႇလႂ်ၶႃႈ ႁူမ်ႈႁွမ်းပွင် ပိၸေႇဝတ်ႉထုငိုၼ်း ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃး ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၽႆးလႅင်ၽႅပ်ႉမႅပ်ႈပူၼ်ႉ တီႈၼၼ်ႈၵႂႃႇထႅင်ႈဢိတ်းလဵဝ် ယၵ်ႉတူၺ်းသဝ်လဵၵ်းႁူင်း ပွႆႇသဵင်ၶိုၼ်ႈသုင်သုင်ၼၼ်ႉၶႃႈ။ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တေဢဝ်ၼႆႉၵႂႃႇ ၸမ်ၸမ်ၼႆႉၶႃႈ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၵေႃႈ မီးဝၼ်းၸၼေႇ မိူဝ်ႈၼႆႉၼေႃႈ ဝၼ်းသဝ် တီႈ 10 ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ယဝ်ႉၵေႃႈ တေပဵၼ်ဝၼ်းပုတ်ႉတႁူး ဝၼ်းပုတ်ႉ တီႈ 14 ၵျႃႇသပတေး ဝၼ်းၽတ်း တီႈ 15 သွၵ်ႉၵျႃႇ ဝၼ်းသုၵ်း တီႈ 16 ၸမ်ၸမ်ၼႆႉၶႃႈ ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်း လိူၼ် 3 မႂ်ႇၼႆႉၼေႃႈ။ ယဝ်ႉၵေႃႈ လိူၼ် 3 ပဵၼ်လိူၼ်ၵိၵ်ႈၶႃႈၼေႃႈ။ တေၵႂႃႇမူၼ်းၼႂ်းဝၼ်းၸၼေႇ ဝၼ်းသဝ် တီႈ 24 ၶႃႈ။ ပေႃးလိူၼ် 3 ၼင်ႇၼႆၵေႃႈ ပွႆးၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၵဵဝ်ႇလူၺ်ႈလွင်ႈတၢင်းသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ၶွင်ၶိူဝ်းတႆးႁဝ်းၵေႃႈ ပိူၼ်ႈတေမီးပွႆးၶဝ်ႈယႃႇၵူႈလိူၼ် 3 လႄႈ ပွႆးၶဝ်ႈလၢမ် ၼႂ်းလိူၼ် 3 ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈတေလႄႇၵၼ်လူၵၢပ်ႈဢၢပ်ႈ ၼႂ်းဝၼ်းလိူၼ် 3 မူၼ်း လိူၼ် 3 တေၵႂႃႇမူၼ်းမႂ်ႇ ၶိုၼ်ႈ 15 ၶမ်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 24 ၼႂ်းလိူၼ်ႁူဝ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၼႆႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင်ၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်လႄႈ ပုၵ်ႉၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆး တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ၼႃႈတပ်ႉပေႃႈ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ မႃးတီႈမိူင်းငၢႆးၼေႃႈ တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထုင်ႉၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၵေႃႈ မႃးတီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ။ ပေႃႈလုၵ်ႉတၢင်းမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈသႅင်ႇၸရိယႃႇ သိင်ႇၵိူဝ်ႇဝၢၼ်ႇ မႄႈၼႃႉ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ တၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်ႇၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈႁွမ်းပွင်ဝတ်ႉထုငိုၼ်း ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လႆႈတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉပဵင်းလူင်လၵ်းတႅင်ႇ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ သဵင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇတၼ်းၶိုတ်းၼႆၵေႃႈ ၵႂႃႇတီႈဝဵင်းႁႅင်ၼေႃႈ။ ပေႃးပဵင်းလူင်လၵ်းတႅင်ႇ ပုၵ်ႉၸေႃႇၵူဝ်ႇၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝတ်ႉထုငိုၼ်းလႆႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ တၢင်းဝၢၼ်ႈမူင်ႈပွၵ်ႉ သၼ်ယွမ်ႇသၢမ်ပူးၵေႃႈ ႁူမ်ႈႁွမ်းပွင် ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈႁိူၼ်းမႄႈထဝ်ႈသႅင် တီႈသၼ်ယွမ်ႇသၢမ်ပူးၶႃႈ။ ၼႂ်းဝဵင်းႁႅင်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႈရၢင်ႇ သႅင်ႇပိူၼ်ႈၸပ်းၵၼ်တင်း သႅင်ႇၼမ်ႉမၼ်း ปตท. သႅင်ႇၵဝ်ႇ ၸပ်းၵၼ်တင်း သႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸမ်တေသဵင်ႈယဝ်ႉ ၵွပ်ႈပိူဝ်ႈပီၼႆႉ ၼပ်ႉတွၵ်ႇဢွၵ်ႇမႃးပဵၼ်သွင်ၽႃႇသႃႇ မီးတင်းလိၵ်ႈတႆးလႄႈလိၵ်ႈထႆး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လႆႈသၢင်ႈပႃႇရမီႇၸွမ်းၵၼ်ၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးၵုင်ႇၼႃႉ ၼၢင်းၶမ်းၶႃႈ။ ယဝ်ႉၵေႃႈ ၼၢင်းၽွၼ်း သုရိၸၼ် ဢၼ်ၼႆႉ လူႇပၼ်ပေႃႈလုင်းဢေႃး ယဝ်ႉၵေႃႈ ပႃႇပေႇၶႃႈၼေႃႈ။ ယဝ်ႉၵေႃႈ ၸၢႆးဝိၽူပ်ႉ ၸၢႆးဝိၽူပ်ႉ သုရိၸၼ် ဢူဝ်း ပီႈၼွင်ႉတၢင်းလမ်းပၢင်းၶႃႈ ၼႆၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်းဝႆႉ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႈ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႉၸေႃႇၵူဝ်ႇၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးလႆႈတီႈၼၼ်ႈၶႃႈ။ သၢင်ႈတႃႇၼပႃႇရမီႇၸွမ်းၵၼ်မႃး 1001 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ပေႃးတၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်းၶူၵ်ႉၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸဝ်ႈတႃႇၼ ၼႆႉပိူၼ်ႈတႅမ်ႈမႃးပဵၼ်လိၵ်ႈတႆး ဢလူဝ်းလူဝ်း ၶႅမ်ႉၼႃႇၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးဢွင်ႇၵီႇ လႄႈ ၼၢင်းၵဵင် ယူႇတၢင်းဝၢၼ်ႈႁူၺ်ႈသူမ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃး ပိူၼ်ႈတႅမ်ႈမႃး 200 ဝၢတ်ႇ ၵူၺ်းၼႃႇ ဝတ်ႉထုငိုၼ်းမီး 206 ၶၼ် 206 ပျႃး 206 ဝၢတ်ႇ ယွၼ်းဢၶႂၢင်ႉလူႇၵၢပ်ႈဢၢပ်ႇ တင်းမူတ်းတင်းသဵင်ႈ ပဵၼ် 206 ပျႃး 206 ဝၢတ်ႇ ပတ်ႉတႃႇ သႃႇထု ဢၼုမေႃးတၼႃႇဢေႃႈ။ တႃႇၼတၢင်းလီၵေႃႈ မူႇၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ၸၢႆးတွင်ႇ ၼၢင်းဢႅၼ်ႇ ယဝ်ႉၵေႃႈ လၢင်းလၢၼ်ႉ ၸၢႆးဢူပ်ႇ ဢွမ်ႇသိၼ် ယဝ်ႉၵေႃႈ ၶျူၼ်း ၼႆၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ပဵၼ်ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်မႃးထႅင်ႈ 200 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ တႃႇဝုၼ်ႇပုၼ်ႈၽွၼ်း ၵုသူဝ်ႇၽွၼ်းလီဢၼ်ၼႆႉၵေႃႈ လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ ၵေႃႈမီးတူဝ်ၵေႃႈလႆႈသၢင်ႈ ၵေႃႈမီးၸႂ်ၵေႃႈလႆႈသၢင်ႈ မီးတူဝ်မီးၸႂ်ၵေႃႈလႆႈသၢင်ႈ လႆႈၽိတ်းပိူင်ႁိူင်းၵိူင်းၵႂႃႇ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၶႅၼ်းတေႃႈ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းပႃး ၵၼ်တင်းသွင်ပႃႈသွင်ၽၢႆႇ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တႃႇၼတၢင်းလီၵေႃႈ မူႇၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ မႄႈပႃႈၼၢင်းယဵၼ် ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ပွင်ၵၢၼ်လီၵေႃႈ မူႇၵုသူဝ်ႇ တႃႇဝုၼ်ႇပုၼ်ႈၽွၼ်း ထူင်ထွင်းၼႆႉၵေႃႈ ယွၼ်းလူႇၵၢပ်ႈဢၢပ်ႈပၼ် ပေႃႈထဝ်ႈယူဝ်ႉ ပေႃႈထဝ်ႈငူဝ်ႉ ယဝ်ႉၵေႃႈ ပေႃႈထဝ်ႈပႅင်း မႄႈထဝ်ႈၵေႃႉၶႃႈ။ ယဝ်ႉၵေႃႈ ပုၼ်ႈၼိုင်ႈၵေႃႈ လူႇပၼ်ဢႃႇဢိင်ႇ မႄႈထဝ်ႈပေႇ ပေႃႈထဝ်ႈတဝ်ႈ ပဵၼ်ဝတ်ႉထုငိုၼ်း 102 ၶၼ် 120 ဝၢတ်ႇလႄႈ တႃႇဝုၼ်ႇပုၼ်ႈၽွၼ်း ထူင်ထွင်းၼိုင်ႈ မႄႈပႃႈၼၢင်းယဵၼ် ၵေႃႈလႆႈႁူမ်ႈသၢင်ႈတႃႇၼပႃႇရမီႇၸွမ်းၵၼ် ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ လူႇၵၢပ်ႈဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇလႄႈ လူႇပၼ် ၸိူဝ်းၸႃႉပဵၼ်သြႃႇသမႃး သြႃႇတေႃႇၸဝ်ႈ ၵူႈၸဝ်ႈၵူႈပႃး ပဵၼ်ဝတ်ႉထုငိုၼ်းထႅင်ႈ 100 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ၵူၺ်းၼႃႇ ဝတ်ႉထုငိုၼ်းမီး 302 ၶၼ်ၶႃႈ မႄႈပႃႈယဵၼ်ၼေႃႈ။ ယွၼ်းဢၶႂၢင်ႉလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈၶႃႈ ပီႈၼွင်ႉႁဝ်းၶႃႈ။ ပိူၼ်ႈတႅမ်ႈမႃး မၼ်းပဵၼ် 202 ၶၼ် 220 ဝၢတ်ႇ ၵူၺ်းၼႃႇ ဝတ်ႉထုငိုၼ်းမၼ်းမီး 302 320 ဝၢတ်ႇ ယွၼ်းဢၶႂၢင်ႉလူႇၵမ်ႇဢၢပ်ႈ တင်းမူတ်းတင်းသဵင်ႈ လႆႈယဝ်ႉလႆႈထႅင်ႈ လီယဝ်ႉလီထႅင်ႈ ၶိုၼ်ႈယႂ်ႇယဝ်ႉ ႁႂ်ႈၶိုၼ်ႈယႂ်ႇထႅင်ႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတင်း မႄႈသူၺ်ႇ လွႆဝႃးဝီး လွႆၸၢင်ႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ဝုတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ် မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီ တီႈၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ တီႈႁိူၼ်းမႄႈထဝ်ႈၵီႇၼေႃႈ။ မႄႈၶၸၢၼ်း ပူင်ၼမ်ႉမႆႈၵေႃႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ဢမ်ႇၼၼ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ်ၼၼ်ႉၶႃႈ။ ႁိမ်းႁိူၼ်းဢုတ်ႇ ႁိူၼ်းတႅၵ်ႉသီလႅင်လႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ လူးပေႃႈၸေးလေး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ ယွၼ်းလိုဝ်ႈၵိၼ်ၼမ်ႉၼိုင်ႈၵႅပ်ႉၼိုင်ႈၵမ်း မႃးႁူပ်ႉထူပ်းၺႃးၵၼ်ထႅင်ႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃႈၶႃႈ ပီႈၼႆႉႁၢင်ႈလီတႄႉ ႁၼ်တေႃႇပႂ်ႉထွမ်ႇသေၵမ်းၶႃႈ။ ဝႃႈၵႃႈၶုၼ်ၸၢႆးၵုင်းၵၢင် ၽင်ၶဝ် ပူၼ်ႉၽင်သၢဝ်လဝ်ႈၶဵဝ် ပိူၼ်ႈပေႃးယွင်ႈငၢမ်းမႃးၵႃႈၼႆႉ။ ၽင်ထုၵ်ႇၽင်သွႆ ယုမ်ႇပႆႇယႂ်ႇၵႃႈမႃး ထိုၵ်ႇၶမ်ႈတၢၼ်ႇသႅၼ်ၸွႆႈၼိုင်ႈပၼ်။ ၶၼ်ယဝ်ႉ ၸႂ်ၼွင်ႉပေႃႈ ႁိူင်းၵိူင်း ႁိူင်းၵိူင်း ဢိူင်ႇၶွၼ်ႇ ၵိုင်ႇပေႃးၶဝ်ႈပဵၼ် ၸိူဝ်ႉၶိူဝ်းငိုၼ်းတႆး လႆႈမီးၶေႃႈၵႂၢမ်းလၢတ်ႈထႃႈမႃး ပုင်ႇမေႃယွင်ႈၶျေႃးဝၼ်း။ တႃႇၼႆႉ သိၵ်ႈၵျႃႇၽၺႃႇ ဢိင်တၼွႆႉ ၶုၼ်သၢင်မိူင်းၼိူဝ်ၼၼ်ႉဢေႃႈၼႄႇ။ မေႃသင်ဝၼ်းၼိူဝ် မႃးလဝ်ႈလူႇၵူႈၽဝ်ႇ ဝႃႈၼၢင်းသၢင်ႇတေႇဝၼွႆႉယွႆႈ တဝ်ႈမႄႈၽိူၼ်။ ၸူမ်းတီႈတီႈၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈသျႄးပၼ်တၢင်းလႅင်း ၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 တၢင်းလႅင်း ၾဵတ်ႉပုၵ်ႉ တႆးထႆး 1980 သျႄးတီႈယႃႇတီႇၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈတီႈထွမ်ႇယိၼ်းယူႇတၢင်းလႅင်း FM ထွမ်ႇယိၼ်းယူႇတၢင်းလႅင်းၶွင် ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်ၼေႃႈ။ သျႄးပၼ်ၼမ်ၼမ်သေၵမ်းၶႃႈ။ ဢၼုမေႃးတၼႃႇ သႃႇထု ၸွမ်းပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းပႃး ပီႈၼွင်ႉၸိူဝ်းၸႃႉ လႆႈၵႂႃႇႁူမ်ႈႁွမ်းပွင်ဝႆႉ တီႈၵျွင်းဝတ်ႉၽြႃးသိင်ပႃး တီႈၼမ်ႉမေႃႇသၢဝ်းဝႃး ၼႃႇမၸိုဝ်ႈသဵင် တိုၵ်ႉလႆမႃးလွင်ႈမႃး ၵွပ်ႈပိူဝ်ႈဝႃႈ ပဵၼ်ပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ တီႈလႆႈႁူမ်ႈႁွမ်းပွင်ၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပီႈၼွင်ႉႁဝ်းၶႃႈ ယူႇတၢင်းမႄႈသၢႆ တႃႈၶီႈလဵၵ်းၶႃႈ ႁူမ်ႈၵိၼ်ႁူမ်ႈလူႇ ႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇၸွမ်းၵၼ် ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် မႄႈၸၼ်ၵေႃႈ ၵႂႃႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၽၢႆႇလဵဝ် တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ႁူမ်ႈႁွမ်းပွင်လႄႈ ပုၵ်ႈၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပေႃးယူႇတၢင်းဝဵင်းၵဵင်းႁၢႆး ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈၵေႃႈ ပႃးၵၼ်ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇတဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ လႆႈတီႈလဵၼ်ႇႁႃႈၸၵ်းသၢၼ် လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်တီႈသႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တေယူႇၽၢႆႇၶႂႃမိုဝ်း တီႈပဵၼ်ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ်ႈ တီႈလဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၼၼ်ႉ မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 11 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်း တေပဵၼ်လိူၼ် 3 မႂ်ႇ ၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ၊ သၵ်ႉၵရဵတ်ႈပီတႆး 2118 ၼီႈ၊ ပီဢင်းၵိတ်ႉ 2024၊ ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်း ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ ပေႃးပဵၼ်လိူၼ် 3 ပဵၼ်လိူၼ်ၵိၵ်ႈၶႃႈ၊ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းတၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းလုၵ်ႈဝၼ်း တၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ ၵေႃႇတင်ႈပုၵ်းတင်ႈ ပဵၼ်လိူၼ်ပဵၼ်ဝူင်ႈပဵၼ်ဝၼ်း ပဵၼ်ၶိင်ႇၼႃႇလီႇ ၵွင်မွင်းယၢမ်းဢွၼ်တၢင်းသုတ်း မိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ဢမ်ႇလီတေၸႃႉႁဵတ်းႁႅၵ်ႈၼေႃႈ။ ပၢႆဢမ်ႇပေႃးယုၵ်ႉ ၶိတ်ႉတူၵ်းသႂ်ႇၼင်ပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း တၢင်းတီႈဢမ်ႇလီတူၵ်းသႂ်ႇ တီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ် လုမ်သဝ် ၼမ်ႉမေႃႇၼမ်ႉႁွင်ႇ ၼမ်ႉၼွင်တွၵ်ႇ ၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉ ၶွၼ်ႇၽႂ်ပၢႆႈ ႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇမႃး။ ပၢႆႈဢမ်ႇပေႃး ပဵၼ်ဝၼ်းၽီၵိၼ်မႃပႃးထႅင်ႈ ဢမ်ႇလီသိုဝ်ႉမႃမႃးလဵင်ႉၼေႃႈ။ ၸိုဝ်ႈၵဝ်လႄႈ လၢတ်ႈယူႇယဝ်ႉဝႃႈ ဝၼ်းပႅတ်ႇဢမ်ႇမႅတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းဝဵင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇမႃးဝႆႉ ၸွင်ႇလႆႈ လႆႈဢေႃႈ။ ၵူၺ်းၼႃႇ ပႆႇလီတေဢဝ်ၽႆးၸပ်းတဵၼ်းတႆႈၼေႃႈ။ တၢင်းမိူင်းပၢႆး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထု ငိုၼ်းပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼေႃႈ။ ယဝ်ႉၵေႃႈ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းလႆႈတီႈၼၼ်ႈ။ ၼွၵ်ႈဝဵင်းၵေႃႈ တီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းၶုၼ်ယူမ်းၶႃႈဢေႃႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်း ပုၵ်ႈၸေႃႇ ၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ယွၼ်းပၢတ်ႈတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းမႃးလႆး ပထုမ်ၶျူၵ်ႈၶႃႈ ယူႇတၢင်းဝၢၼ်ႈၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇမႃးထႅင်ႈ 200 ဝၢတ်ႇ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၼၢင်းသႅင်ၵွင်း ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ ယူႇပွၵ်ႉတီႈ 1 ဝၢၼ်ႈသေႃးတိုဝ်းမႂ်ႇ တၢင်းၶုၼ်ယူမ်း မႄႈႁွင်ႈသွၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး ပဵၼ်ဝတ်ႉထုထႅင်ႈ 102,120 ဝၢတ်ႇ။ တႃႇဝုၼ်ႇပုၼ်ႈၽွၼ်း ၵုသူဝ်ႇၽွၼ်းလီၼႆႉၵေႃႈ လူႇၵၢပ်ႈဢၢပ်ႈပၼ် ပေႃႈလုင်းၸႃႇပုၼ်ႉ မႄႈပႃႈၽွင်ၶႃႈ။ ဢၼုမေႃးတၼႃႇ သႃႇထုၶႃႈ။ ၼႃႇမၸိုဝ်ႈသဵင် ၵိုတ်းထႅင်ႈတင်းၼမ် ပႂ်ႉထႃႈထွမ်ႇယိၼ်း ၵူႈမိူဝ်ႈၵူႈဝၼ်း သျႄးပၼ်ယႂ်ႇယႂ်ႇၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ၼမ်ၼမ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းထႆးပွတ်းၵၢင်ၵေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်းၼေႃႈ ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ဝဵင်းၵဵင်းမႂ်ႇ ၵႂႃႇတီႈၵျွင်းဝတ်ႉၽြႃးသိင်ၶႃႈ ၵႄႈၵၢင်ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းၸၼေႇဝၼ်းသဝ်ၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၽူႈတီႈပဵၼ်လုၵ်ႈဝၼ်းၸၼေႇဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈသီလူတ်ႉလႃးၵႃးၶီႇ ၶူဝ်းၼုင်ႈၶူဝ်းဝႆႉ ထူင်ပႅၵ်ႉတိုၵ်းပႅၵ်ႉ ႁဝ်းတေႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းၸၼေႇဝၼ်းသဝ်။ ၵူၼ်းဝၼ်းၸၼေႇဝၼ်းသဝ် ပိူၼ်ႈလေႉၵၼ်ငိူင်ႉဝႄႈ သုင်းသွင်ၸႂ်ႉ သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ဢၼ်ၼႆႉ လေႉၵၼ်ငိူင်ႉဝႄႈ ဢမ်ႇလေႉၵၼ်ၸႂ်ႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ၼင်ႇႁိုဝ် ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လေႉၵၼ်သုင်းသွင်ၸႂ်ႉ သီမူၼ်ႇထဝ်ႈမူၼ်ႇၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင် တေႁွမ်ပွင်ပိၵ်ႉၸေး ငိုၼ်းၶမ်းၼမ်လိူင်ႇလႆႈ လေႉၵၼ်ၸႂ်ႉသုင်းသွင်ၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လေႉၵၼ်သုင်းသွင်ၸႂ်ႉ သီလႅင် သီၶွင် သီၶမ်း သီပိူၵ်ႇ ယဝ်ႉၵေႃႈ သီလိူင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၼၢမ်ႇၵၢမ်ႇၵျူဝ်ႇၸတႃႇ ဝႃႇသၼႃႇ ၶွင်ၵူၼ်းဝၼ်းၸၼေႇဝၼ်းသဝ်ၼၼ်ႉ လေႉၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၺႃး ဝၼ်းပုတ်ႉတႁူးၵၢင်ၶိုၼ်း သိုဝ်ႉဝၼ်းပုတ်ႉတႁူး ဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼႂ်းဝၼ်းပုတ်ႉတႁူးၶႃႈ။ ယဝ်ႉၵေႃႈ လေႉၵၼ်ငိူင်ႉဝႄႈ ဢမ်ႇလေႉၵၼ်ၵႂႃႇသိုဝ်ႉၺႃး ၼႂ်းဝၼ်းသွၵ်ႉၵျႃႇ ၵူၼ်းဝၼ်းၸၼေႇဝၼ်းသဝ် ဢမ်ႇလေႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းသုၵ်းဝၼ်းသွၵ်ႉၵျႃႇ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈလီၶႃႈဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် လၢႆးၶႃႈ မိူင်းၵိုင် မိူင်းၼၢႆးၼမ်ႉၸၢင်မွၵ်ႇမႆႈ ႁူမ်ႈႁွမ်းပွင်ဝတ်ႉထုငိုၼ်း ပုၵ်ႈၸေႃႇၵူဝ်းၵႂႆႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႈဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ်မိူင်းဝႃႉ ပုင်ႇပႃႇၶႅမ်ၵေႃႈ ၵႂႃႇၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉဢေႃႈ။ ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင် လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်းၼေႃႈ။ လႃႈသဵဝ်ႈ တၢင်ႉယၢၼ်း မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄးၵေႃႈ ၵပ်းသိုပ်ႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ တၢင်းမိူင်းတႆးၼေႃႈ။ ယွၼ်းလၢတ်ႈထႅင်ႈပၢတ်ႈၼိုင်ႈဝႃႈ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၸမ်ၸမ်ၼႆႉၵေႃႈ မီးဝၼ်းၸၼေႇ ဝၼ်းသဝ် တီႈ 10 ဝၼ်း မိူဝ်ႈၼႆႉၼေႃႈ။ ယဝ်ႉၵေႃႈ ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 14 ၵျႃႇသပတေး ဝၼ်းၽတ်း တီႈ 15 သွၵ်ႉၵျႃႇ ဝၼ်းသုၵ်း တီႈ 16 ၶႃႈ။ ဢၼ်ၼႆႉ ဝၼ်းလီဝၼ်းမျၢတ်ႈ ဝၼ်းထုၼ်းၸမ်ၸမ် ၼႂ်းၽွင်းယၢမ်း လိူၼ်သၢမ်မႂ်ႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ တၢင်းမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တီႈလႆႈယွၼ်းသူးတွင်းတိူင်း တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵႂႆႇမႃးတႆႈ မိူဝ်ႈၼႆႉလႆႈၵူဝ်းၵႂႆႇတႆႈဢဝ်ၶိုၼ်းၼႆၵေႃႈ ၶႅၼ်းတေႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီမၢၵ်ႈမီး လႆႈၸၢမ်းငိုၼ်းၶမ်းပိတ်ႉၸေး ၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းၼၼ်ႉၵေႃႈ ၸဵဝ်းလႆႈႁူပ်ႉထူပ်းထိုၵ်ႇၺႃးသေလႄႈ သၼ်ႇတြႃးမၵ်ႉတြႃးၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈ ပေႃႇမႃးၼႂ်းၵႄႈၵၢင်မၢၵ်ႇႁူဝ်ၸႂ်ၶမ်ႈၼႂ် ႁႂ်ႈလႆႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။